ၼႆႉၼွင်ႉမီးလႄႈ မီးလႄႈၽၢင်ၸႂ်လဝ်ႈၶျေႃး။ ၼႆႉၼွင်ႉယင်းၸွမ်းၵိၼ်ၶိၼ်ၵႆႇ ၵမ်းယွၼ်းလူႉၼေႃႈ ၼႆႉၸွႆႈငွၼ်းသႅင်ၼၵ်းၼႃ ၽီဢိူၺ်း။ မီးၼၼ်ႉဝႃႈ မိူဝ်ႈယၢမ်းၶမ်ႈၶိုၼ်းၼႆႉ မီးၵိလၵွၼ်ႇၼေႃႈ သႃႇမုၼ်သုတ်းမႃး ဢိူမ်ႈႁိင်ၼႃႈဝၢင်းၶိူဝ်းလူးၼေႃႈ ၼိုင်ႈ။ ၼႆႉဝႃႈ ၶႃႈၼႆႉ ယွၼ်ႉပိူဝ်ႈပီႈၸဝ်ႈ ယွၼ်ႉမိုဝ်းယွၼ်ႉဢၼ် ယွၼ်ႉဢၼ်ၵႂၢမ်းထၢင်ႇ ၸွင်ႇၼင်ႇပီႈႁၢင်ႈယဝ်ႉ ဢေႃႈၼေႃႈ ဢေႃႈၼေႃႈ။ ယၢမ်းၶမ်ႈၶိုၼ်းၼႆႉ ၸႂ်ပီႈႁဝ်း ၶႂ်ႈဢၼ်လႆႈပဵၼ်ထႅင်ႈလူး ဢွင်ႈၵူၼ်းတေႃႇၵႂၢင်ႈၽိုၼ်း ၵႂႃႇၶမ်ႈၼႆႉၵႂႃႇ။ ဝေႇလႃႇ ယၢမ်းမႃးၼႆႉ သူလႃႇလႄႈ ၼိုင်ႈလုၵ်ႈဢႃႈ လုၵ်ႈဢႃႈလႄႈ ၼိုင်ႈဢႃႈ မႃးၼွင်ႉဢႃႈ ပဵၼ်ငိုၼ်းၶိူဝ်းသိၵျႃး ၽႃႉမႃးငႃး ၸဝ်ႈတွင်းဢႃႈၼေႃႈ။ သူၼႆႉၶႄႇလႄႈ ၵေႃႈလႆႈမီးတႅင်ႇငိုၼ်းတႅင်ႇၶမ်းဢႃႈၼေႃႈ။ သွၼ်ဢႃႈ ႁဵတ်းၼႃႈပဵၼ်ႁႃႈပီၼႃႈ။ ၸွင်ႇၼႆလႄႈဝႃႈ ပီႈၶမ်းၼႆႉ ပီႈၵေႃႈဝႃႈ ပွႆးမႃးလၢမ်းမႃး ပီႈၵေႃႈတတ်းသိၼ်ၼႆႉသေ သူပ်းပၢၼ်ၶႂ်ႈဝၢၼ် တွၼ်ႈၸွင်ႇမႃးသင် ထၢမ်ၼွင်ႉတူၺ်း လူႉဢွၼ်ႇဢၢတ်ႇ ၼိုင်ႈၼွင်ႉၸွင်ႇ တေလႆႈၽိတ်းသဵၼ်ႈၽိတ်းၼႃႈငၢမ်း။ ယိင်းဢႃႇယၢမ်းၶမ်ႈၶိုၼ်းၼႆႉ ၸူၼ်ၵွႆႁူဝ်တႃလမ်းၼေႃႈ ၸူၼ်ၼေႃႈ ယိင်းဢွင်ႈၸဝ်ႈ ၸၢင်ႈပေႃးလၢတ်ႈတၢင်းတွၼ်ႈမိူင်း တီႈလႂ်ၼိုင်ႈၶျေႃး ၼုမ်ႇတုမ်ၶမ်းမိူဝ်ႈၼွင်ႉတုမ်ဢႃႇၶမ်း။ ၸဝ်ႈဢႃႇၼၼ်ႉ ပီႈၼႆႉၶမ်းၼႆႉ ၸဝ်ႈယၢၼ်ယဝ်ႉယၢၼ်ၼႃႇ ယူႇႁွင်ႈဢႃႇၼေႃႈ သတ်ႉတႃႇ တုၵ်ႉၵၢင်ႇဢလၢင်း ပိူၼ်ႈပီႈ သူႁွၼ်ႇၵွႆၼႆႉၼေႃႈ ၸွင်ႇ ဢၼ်ဝႃႈၵေႃႈပဵၼ် ဢွၼ်ႇၸူးသမ်ႉတေလိုပ်ႈတေဢလၢင်း။ ၶမ်ႈၼႃႈႁၢင်ႈလီႁၢင်ႈလႂ် ပီႈၼွင်ႉယၢမ်းၶမ်ႈၶိုၼ်းၼႆႉ ႁဝ်းလႆႈႁၼ်ယဝ်ႉ ႁဝ်းၶႂ်ႈဝႃႈၼႃႈတၵ်း ယွၼ်ႉဢႃႈ ၼႆႉတႄႉ သမ်ႉႁတ်းဝႃႈ ႁၼ်ဢၼ်ၼႃႈယိင်းၼႃႈၼွင်ႉၼႆႉ ၵေႃႈမိူၼ်ဢၢပ်ႈၼႆႉၵေႃႈ ၶၢင်ႈဢႃႈလၢင်းလႅၼ်ႇၵူႈၵွၼ်ႇ ၼေႃႈ ၶေႃသုၵ်းၶေႃပၢမ်ႇ ပီႈႁဝ်းၼႆႉ သင်ၸိူဝ်ႉယိၼ်းဢႃႈ ယဝ်ႉသွင်ဢႃႈၸွမ်း ၽူႈၵေႃႈလႆႈၼႆႉ ဢဝ်ၼမ်ႉငိုၼ်းၼမ်ႉၶမ်း ဢွၼ်ၵႂၢင်ႈလၢင်းၵႂႃႇမႃးလဵဝ်ၼႃႈ ပီႈၼႃႈ။ ၸင်ႇဢၼ်ဝႃႈ ပီႈၶမ်းၼႆႉၵေႃႈ ပႃးပီႈၵေႃႈ တႄႉဢၼ်ယၢင်ႈထၢင်ႇၸၢင်ႈႁွင်ႇလဵဝ်ႁိုၼ်းၼႃႈ ၼွင်ႉတီႈၶဝ်ပဵၼ်သႅင်လီၼႆႉ ဝႃႈၼႆ ၸွင်ႇၶႂ်ႈၶႂ်ႈ ၸွင်ႇဢႃႈ တေၶႂ်ႈပွင်ၵၼ်တၢၼ်ႇလၢၼ်ႉၸိုၼ်ႈလၢၼ်ႉငိုၼ်း ၸိုၼ်ႈႁဝ်းဢွင်ႇၶိူဝ်းႁဝ်းၵူၼ်းမႃးလႄႈ။ လဝ်ႈဢႃႈတႃႉၼွင်ႉ လဝ်ႈဢႃႈတႃႉၼွင်ႉ ၶႂၢင်ႉမိူဝ်ႈယၢမ်းၶမ်ႈၶိုၼ်းၼႆႉ ၸၢႆးပီႈယွၼ်းဢၵျၢင်ႉ တၵ်းဢႃႈၸူးၼေႃႈ ၼိုင်ႈၶျေႃႉႁၢင်ႈလီႁၢင်ႈငၢမ်း ယႃႇပၼ်ၽိတ်းၼႃႈ ၽိတ်းၼႃႈပၼ်ဢႃႈၽိတ်း။ ၼႆႉၶႃႈ ၼႆႉပီႈယွၼ်းယဝ်ႉၵေႃႈ ၸႂ်ဝႃႈ ၼွင်ႉယႃႇၸႃႉ ၸွႆႈယႃႇၼႄႇ။ ၼႆႉၼွင်ႉၶႃႈ ၼႆႉပီႈယွၼ်းယဝ်ႉၵေႃႈ ၸႂ်ဝႃႈ ၼွင်ႉယႃႇၸႃႉလႃႈၼေႃႈ။ ၶႅၼ်းတေႃႈ ယိင်းၵၼ်ၸႂ်ၵၼ်ၶေႃး ထႃႈတွင်းလွင်ႈဝၢင်း ပီႈၼိုင်ႈလဝ်ႈ ယႃႇၸႂ်ပွတ်းတႃႇပီႈ။ ပီႈၸၢႆးဢွင်ႇၶိူဝ်းၼႆႉ ၸိူင်ႉၼၼ်တႄႉ ၸွႆႈယဵၼ် တီႈပိူၼ်ႈ တီႈႁိူၼ်းၼႆႉ တီႈၵိူဝ်မႃးၵေႃႈ သူၼေႃႈ သွင်ပီႈတၢင်းၼွင်ႉ သၵေႃႉမိူင်း ၵေႃႉမိူင်းၼႆႉ မၼ်းၼႃႇ ဢမ်ႇတေႃႇ တေႃႇ ယၢမ်းၶမ်ႈၶိုၼ်းၼႆႉ ၸၢႆးပီႈမႃးယဵပ်ႉမႃး ယဵပ်ႉမႃးယဝ်ႉ ယိင်းဢသၢၵ်ႈလႄႈ ၸွင်ႇမီးပေႃးတၢင်းၼႃႈၸႂ်ၼွင်ႉပီႈ။ ၶွပ်ႈၶုၼ်း။ မီးဢိူဝ်ႈ ပီႈၼႆႉ မီးပီႈၸၢႆးဢွင်ႇမိူင်းၶဝ်ၼႆႉၼႃႇ။ သင်ဝႃႈၼွင်ႉၶႃႈၼႆႉ ပီႈၼႃႈၼွင်ႉမႃး ပီႈၵေႃႈတၢၼ်ႇၶႂ်ႈယိၼ်းၵႂၢမ်းၶိုၼ်းလၢႆဢၼ် ၼွင်ႉပီႈလွင်ႈပၼ်ၸၢႆးမႃးလူး ၼွင်ႉပီႈလွင်ႈပၼ်ၸၢႆးမႃးလူး ၶဝ်ႈၽႃႈၼိူဝ်ၼွၼ်း သိုၼ်ႇၸႃႇမႃးၵႃႈမၼ်း ဢိူဝ်ႈ ၼွင်ႉၵေႃႈမီးၸဝ်ႈမီးၸွမ်းၼေႃႈ။ သင်ဝႃႈဢေႃႈ ၼွင်ႉၶႃႈၼႆႉ ၸႂ်ဢွၼ်ႇဢွၼ်ႇၶိူဝ်း တီႈႁၼ်ဝၼ်းတီႈၼႃႈဝၼ်းမႃး ၵွၼ်ႇတီႈၸဝ်ႈၼၢႆးလႃႇ ၼင်ႇၵႃႈသိင်ႇၶိုၼ်းႁွမ်ၼေႃႈ ၸဝ်ႈယၢၼ်မႃး ၶတ်းသဵင်ႁူႉသီႇဝၼ်းၼႆႉ ၵႃႈၼႃႈဝၢၼ်ႇ တူၺ်းလူးၼေႃႈ ဢိူဝ်ႈ ၶဝ်ၼေႃႈ တီႈလႅမ်တီႈလႅမ် ၼင်ႇၵၼ်ၸိမ်းၵႂႃႇၵၼ်ၼႃႇၸိ။ သင်ဝႃႈၼႆ ၶႃႈၼႆႉ ပီႈၼွင်ႉ ပီႈၵေႃႈ တၢၼ်ႇတၢၼ်ႇ ၶႃႈယႃႇဝႆႉၵၼ်ၼႆၵွၼ်ႇၵႂႃႇ။ ၶဝ်ဝႃႈ ပေႃးၶိုၼ်ႈမေႃၽၼ်း ပေႃးၵေႃႈၼွင်ႉယိင်းႁပ်ႉယၢၼ် သႂ်ႇတူၺ်းလူးဢိမ်ႇၶိမ်း။ ယၢမ်းမႃးၼႆႉ ယူႇတီႈလွင်ႈလွင်ႈမိူင်းၼႆႉၼေႃႈ လႆႈသိမ်းၼမ်ႉမႃးၽၼ်း ပၼ်တႃႇတႃႇသႂ်ႇ ဝၢၼ်ႈဝၢၼ်ႈ တႃႇမႃးလိုဝ်ႈၸူးၶဝ် ဢိူဝ်ႈ ပီႈ ဢိူဝ်ႈ ပီႈ။ သင်ဝႃႈၼႆ ဢိူဝ်ႈ ပီႈလႄႈၵေႃႈ ၼႆႉၶႃႈ တေႃႇၼွင်ႉပီႈတႅၼ်းၵၼ်ႁဝ်းမႃး ပီႈၵေႃႈ တႅၼ်းတွင်းၵၼ် တူၺ်းၵၼ်ဢဝ်ၶဝ် ၸွႆႈလႄႈ ၼိုင်ႈ သိၼ်ၸႃႇမႃးၵၼ် ဢိူဝ်ႈ တေႃႇပဵၼ်လႄႈ ၵူၼ်းၼႃႈယႂ်ႇ။ ယိင်းဢႃႇၼွင်ႉၽႅဝ် ၵႂၢမ်းလပ်းပႅင်း ၵႂႃႇၼႃႈမိူင်းၼႆႉ ယိင်းဢႃႇၼွင်ႉ မီးလွင်ႈမူၼ်ႈလွင်ႈသႄႈ လွင်ႈဢႃႇလွင်ႈပႅင်း ၵႃႈၵေႃႈ ၶျေႃးၵႃႈၼွင်ႉတႅမ်ႈမႃး ၵႂႃႇပၼ်ၸၢႆး လူႇပီႈပၼ်ဢႃႇၸၢႆး။ ၼႆႉၼႆႉၼေႃႈ ၵႃႈၼႆႉ ပီႈၵေႃႈ တႅမ်ႈၵေႃႈၵွၼ်ႇ ၶႃႈယႃႇလႆႈၵႃႈၼႆႉ ပႆႇၼွၼ်းတွပ်ႇတုၵ်ႉယၢမ်းပီၼႃႈ ၼိုင်ႈၼေႃႈ ၼိုင်ႈၶေႃႈ ဝၼ်းၼိုင်ႈ ပွင်ႇသၢဝ်ဢၢႆ။ ၼႃႈယႃႈ တွၼ်ႈၼႃႈ တွၼ်ႈယႃႈ ၼႆႉႁဝ်း ပီႈမႃးႁွတ်ႈဝႆႉ ႁွတ်ႈတၢင်း ပီႈၼႆႉတႄႉ ပီႈဢၼ်ၼႆႉတႄႉ ႁႂ်ႈလႆႈမီးၵေႃႉၵၢင်ႈ ၽၵ်းတူၽႃႈၽေး လုၵ်ႈမေးၵေႃႈ ပႆသူၼ်ၼႃႈ ပေႃးၼွင်ႉပႆႇလႆႈမီးၵေႃႉၵႂၢမ်းဢုၼ်ႇ တႅၼ်းၼႃႈ လႆႈၶႆႈႁွမ် ဢိူဝ်ႈ ပီႈၼွင်ႉ ပီႈၼွင်ႉ ၸွႆႈႁႂ်ႈၼႆၼွင်ႉ တၢင်းႁၵ်ႉတၢင်းပႅင်းမၼ်းၼွင်ႉ ၽႅဝ်မႃးၼႂ်းၵွႆးၼႂ်းၼမ်ႉ သိုင်ႇပဵင်း မိူင်းၶမ်းၵုင်းသၢမ်ၼႆႉ ၼႆႉ ပေႃးၼွင်ႉမီးၵေႃႉႁၵ်ႉၵေႃႉပႅင်းၼႆၵေႃႈ ၼွင်ႉၸႂ်ၼွင်ႉၶဝ်ၼေႃႈ ပီႈၶႂ်ႈဝႃႈၸိူင်ႉႁိုဝ် ၶႂ်ႈပဵၼ်ၸိူင်ႉႁိုဝ် လၢတ်ႈတူၺ်းလႄႈ လၢတ်ႈတူၺ်းလႄႈ ၸွႆႈၼႆႉ ပီႈၵေႃႈထွမ်ႇၼႃႇၼွင်ႉၼႃႇ။ ၶႃႈ ပႆႇထွမ်ႇၵၼ်လႄႈ ပီႈၸၢႆးဢွၼ်ႇၶိူဝ်း ၵေႃႈပိူဝ်ႈဝႃႈ ဢမဵဝ်းၼွၵ်ႈပိၵ်ႈယၢင်ႈၸွမ်းၼူၵ်ႉယုင်း ဢၼ်ဝႃႈၼၼ်ႉ ၵေႃႈပိူဝ်ႈပီႈၸၢႆးဢွၼ်ႇၶိူဝ်းၶဝ်တႄႉၼေႃႈ လႆႈဢွၵ်ႇမႃးလၢႆၵွႆးယဝ်ႉ လႆႈၸွႆႈယဵၼ်တႄႉ ပႆႇလွမ်မုင်ႈလွမ်မွင်း ပီႈၸၢႆးဢွၼ်ႇၶိူဝ်းယူႇ တီႈမိူဝ်ႈလႂ်လႂ်ၶႃႈၼႆႉ ၵႃႈၵၢင်မီးၸဝ်ႈၵႃႇၼႃႉ ဢႃႇ သေႃးသီႇၵွၼ်ႇၶႃႈ ၵုမ်ႇပႃးပီႈၼွင်ႉၶဝ်ၶႃႈ ဝၢၼ်ႈၵုင်းသႃႇ တၢင်းဝၢၼ်ႈၼမ်ႉသုၼ် တၢင်းၸိုင်ႈတၢင်းမိူင်းသေလႄႈၼႆႉ ႁွင်ႉဢဝ်ႁႃးပီႈၼွင်ႉ ပီႈၸၢႆးဢွၼ်ႇၶိူဝ်းလႄႈ ၸွႆႈယဵၼ်ၼႆႉ လႆႈမႃးထူပ်းမႃးၺႃးၵၼ်ၶႃႈ မိူဝ်ႈလႄႈၶိုၼ်းၼႆႉၼႆႉ ပီႈၸၢႆးဢွၼ်ႇၶိူဝ်းၼႆႉ ဢၼ်တဵဝ်းလၢတ်ႈမႃးၼႆႉ ယွၼ်း ယွၼ်းႁၵ်ႉယွၼ်းပႅင်း ယွၼ်းမိုတ်ႈယွၼ်းၵိုဝ်း ယွၼ်းလႆႈပေႃးလႆႈပဵၼ် ၸုၽၵ်းၸုပႅင်း ပီႈၸၢႆးဢွၼ်ႇၶိူဝ်း ဢၼ်ဝႃႈၼၼ်ႉ ၶႅၼ်းၼေႃႈ ပီႈၸၢႆးဢွၼ်ႇၶိူဝ်း ပႆႇၵွၼ်ႇပွတ်းဢွၼ်ႇတွၼ်ႈ ပီႈဢိူၺ်း။ ၵေႃႈထွမ်ႇၵေႃႈလႆႈၶႃႈၼေႃႈ။ မႃး မႃးလူး မႃးလူး သဵင်ဢီႈသၢင်ႇ မေႃသဵင်ဝၢၼ်ဝၢၼ် သတ်းပေႃးၵွင်ႈၶေႃးၸွမ်း ၼႆႉၼေႃႈ ၼွင်ႉၸွႆႈယဵၼ် လွင်ႈပႃးမွၼ်း ၼႆႉၸဵမ်မိူဝ်ႈဝၼ်းလႆႈၼေႃႈ။ တီႈႁၢင်ႈၸွႆႈယဵၼ်။ တီႈႁၢင်ႈ။ ယွၼ်းထၢမ်လႄႈ ယွၼ်းထၢမ်လႄႈ။ မီးၵေႃႉပဵၼ်ပေႃႈပဵၼ်မႄႈ ၵေႃႈပွႆးဢဝ်ၶိုၼ်း မီးၵႃႈၼႆႉ။ ပီႈၵေႃႈၵူၼ်းၼေႃႈ ပီႈပဵၼ်ၼမ်ႉဢွႆႇ တၢင်းတွင်ႇထၢၼ်ႇ ၵူၺ်းဝႃႈ သမ်ႉတႃပၼ်သၢႆသီ ယူႇဢၼ်ၸွႆႈၼွင်ႉပီႈၵျေႃႇႁူဝ်လီဢိူဝ်ႈ ဢေႇ ႁၼ်သႃႇတွၼ်ႈႁႂ်ႈၸူမ်းၶူမ် ႁႂ်ႈၸူမ်းၶူမ်ၼေႃႈ။ ၼႆႉၶႃႈ လႆႈၸွႆႈၼွင်ႉယိင်းၵေႃႈ ပဵၼ်ၼွင်ႉပီႈၵေႃႈ ၵျေႃႇၼႆႉၼႃႇၼႃႇ ႁွတ်ႈၽႅဝ်ပုင်ႇသၼ်ႇၼႆႉ ၵျေႃႇဝႃႈၵျေႃႇယဝ်ႉဢွၼ်ႇၼေႃႈ။ ယၢမ်းၶႅပ်းဝႆႉၶႅပ်းလၢမ်းၼႆႉ ၸိုဝ်ႈဝႃႈၵေႃႈ ပေႃးၼွင်ႉၼၼ်ႉလႄႈ ပီႈၵေႃႈ ပဵၼ်ဢွင်ႇၶိုၼ်ႈၵေႃႈ တႄႇတူၺ်း။ ဢၼ်ၼၼ်ႉၵေႃႈ ႁဝ်းတႄႉ ႁဝ်းၼွင်ႉႁႄႉ ဝႃႈၶႄႇဝႃႈႁႄႉ ၵေႃႈ ၼေႃႈ တီႈႁႄႉ တီႈႁႄႉ တီႈၵေႃႈ ပဵၼ်ၶၢင်ႈလႅင် ၶၢင်ႈလႅင်ယူႇ ပဵၼ်ၵျေႃႇ သင်ၼွင်ႉယိင်း တီႈႁႄႉ ဝႃႈသင်ၸိူဝ်ႉ ၸဝ်ႈမၼ်းၵေႃႈ တူၵ်းတႃႇ ပိူၼ်ႈလႆႈမိူဝ်းႁပ်ႉမႃး တႄႉၼေႃႈ ၼွင်ႉလႆႈထူပ်းဢႃႇမျေႃႇ ႁဝ်းဝႃႈၵေႃႈ မွင်းႁၼ်ယူႇဝႃႈ သုၵေႃႉ သုၵေႃႉၼေႃႈ။ ၸင်ႇဝႃႈၼႆၼေႃႈ ၶၢဝ်းၼႆႉ ပီႈၵေႃႈ လႅပ်ႈတေထွၼ်ၼႄၼႂ်းႁူၵ်း ၸုၵ်းၼႄၼႂ်းၶေႃးၵႂႃႇၼႃႈ ၼွင်ႉၶျေႃႇ ၼွင်ႉၸွႆႈ ဝၢၼ်ႇပေႃး ၼွင်ႉလႅင်ဢႃႇလီႇ ပေႃးၼွင်ႉလႅင်ဢႃႇလီႇၼေႃႈ။ ယၢမ်းၶမ်ႈၶိုၼ်းၼႆႉ ၶိုၼ်းၼႆႉ ဢၼ်တွၼ်ႈၸႂ်တႄႉၼေႃႈ တီႈႁိူၼ်းတီႈလီ ပေႃးပွင်ႇပေႃးလီ တီႈလီပေႃးမီး မႄႈႁၢင်ႈ သေၶျွမ်ႇဝၢၼ်ႇ ၼႂ်းၼွင်ႉၶျွမ်ႇဝၢၼ်ႇ။ ၼႆႉၼႆႉ ၼွင်ႉၶႃႈၼႆႉ တီႈၼႃႈၼွင်ႉမႃး ပီႈၵူႈပီႈလွတ်ႈ ၼွင်ႉၵေႃႈ ၼွင်ႉလွတ်ႈမၼ်း မၼ်းယဝ်ႉၵူႈတၢင်း ၽူဝ်ၵေႃႈ ၼွင်ႉမႃး မႃးဝႃႈလႄႈ လႄႈ ၵမ်းၼႆႉ ၼွင်ႉၵေႃႈ ပဵင်းႁိုဝ် ၶႄႉၵၼ်ၼေႃႈ ၽႂ်လႄႈၵေႃႈ ၼၵ်းဢတွၼ်း။ ယၢမ်းၼၼ်ႉၼႆႉ ႁဝ်းဝႃႈ ပေႃးတေမိူဝ်းၵိၼ်လႄႈ တင်းမိူဝ်းၼွၼ်းတွၼ်ႈၸႂ် ၽူႈႁၵ်ႉၵေႃႈ ႁၵ်ႉၵေႃႈ ပဵၼ်ၽီပႆမျေႃႇ ၼေႃႈ ၵေႃႈ ပွင်ၽွၼ်း ႁဝ်းဝႃႈ တႄႉၼီႈသူ ပေႃးဝႃႈ ၸွႆႈၼွင်ႉယိင်း ႁၵ်ႉဢေႇလူႇ ၵေႃႈပီႈ ၵေႃႈပီႈၼႆႉ။ ၸင်ႇဝႃႈၼႆ ၼွင်ႉပီႈၼႆႉ ပွမ်ၸႂ် ၶဝ်ၵႅၼ်ႇႁၵ်ႉၵၼ်ၼႂ်းၵွႆးၼႂ်းလမ်း ႁၵ်ႉၵၼ်ၼႂ်းႁဵတ်းဝၢင်းၼႂ်းၵွႆး ၵိၼ်ၸႂ်ၵေႃႈ ၸွမ်းၸွမ်း ယႃႇလႆႈပဵၼ်လွင်ႈထမ်ႇဢႃႇ ယွၼ်ႇၸႂ်သႂ်ႇလႄႈ ၵုၼ်ၼႆႉၼေႃႈ။ ယႃႇမႃးတူၺ်းၼႂ်းသၢႆသဵၼ်ႈတၢင်း ပီႈၼွင်ႉ ၽွၼ်းၼႆႉ ယိူဝ်းၼွင်ႉ ပေႃးပီႈမိူၼ်ၼမ်ႉသႅင်ၼွင်ႉ ယိင်းသမ်ႉႁဵတ်း ၼင်ႇၽၢႆႇပုမ်ၼၼ်ႉၼႃႇ ၽၢႆႇဢႃႇပုမ်။ ၼွင်ႉဢိူၺ်း မိူဝ်ႈလဵဝ်တႄႉ ၼွင်ႉၼႃႈပူၼ်ႉ ၼွင်ႉပီႈႁၵ်ႉတႄႉတႄႉ ၸႂ်မၢၼ်ႇမၢၼ်ႇယႃႇယႃႇ ပီႈတေပိူၼ်ႈၽွင်ႈပိူၼ်ႈဢႃႇလႃႇ ပိူၼ်ႈဢႃႇၶႅပ်း ပိူၼ်ႈဢႃႇၵျွင်း ပိူၼ်ႈသဵင်ႈပိူၼ်ႈဢေႇၵေႃႈ ၸွင်ႇႁဵတ်းၼွင်ႉယၢပ်ႇၸၢင်ႈလွၼ်ႉၼေႃႈ ယႃႇႁႂ်ႈသၢႆသဵၼ်ႈတၢင်းႁၵ်ႉၶိုၼ်း ဢွၼ်ၸႂ်ပီႈသူသူ။ လႄႈဝႃႈ ဢၼ်ပၼ်ၸႂ်တႄႉ ၶိုၼ်းမႃးဢဵၼ်ႁႃ ပဵင်းဢဵၼ်ၼွင်ႉသၢင်ႇတေႃႇ ပေႃးယိင်းႁႃၸႂ်ၵေႃႈ ပဵၼ်ပီႈၵေႃႈ ယိင်းႁႂ်ႈၸိုဝ်ႈၵေႃႈ လႆႈပဵၼ်ၵေႃႉသွၵ်ႈ ပဵၼ်ၸၢင်ႈၵျွၼ်ႇၵႂၢင်ႈ ၼႃႈႁိူၼ်းၼႃႈလဵဝ် ၼေႃႈ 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 ၼေႃႈ။ ၵၼ်တႃႇ ႁူႉၵိၼ်ၵၢၼ်ႁွင်ႈ ပီႈတၢင်းၸႂ်တၢင်းႁဝ်းၼႃႇ။ ၽႂ်ဢုပ်ႇၸိူဝ်ႉဢုပ်ႇ ၽႂ်လၢတ်ႈၸိူဝ်ႉလၢတ်ႈ ၽႂ်ၵဝ်ႇၸိူဝ်ႉၵဝ်ႇၼႃႇ ယိင်းလဝ်ႈႁၢင်ႈသၢင်ႈတွၼ်ႈ ၼွင်ႉယႃႇၵေႃႈ ၸႂ်ၸႂ် ဢၼ်ၼၼ်ႉၼႆႉ ပဵၼ်ၼေႃႈၼေႃႈ။ လဝ်ႈဢၼ်တွၼ်ႈၸႂ်တႄႉ ဢၼ်တွၼ်ႈၸႂ်တႄႉ ၵူႈၵေႃႉၵိၼ်ဢႃႇတႃႇပီႇ ၵူႈၵေႃႉႁၵ်ႉမၼ်း သေႇသေႇမႃးပၼ် လီလႄႈၼေႃႈ ယႃႇႁႂ်ႈၼႃႈၼွင်ႉၼႃႈ ၵွၼ်ႇၼွင်ႉယၢမ်းတီႈ တီႈၸႂ်မၼ်းႁၼ်ၼၼ်ႉၵေႃႈၼေႃႈ ၶိုၼ်းၼႃႈပဵၼ်ဝၼ်းႁပ်ႉၽေး ၼႆယၢင်ႇ ၶိုဝ်းဢွင်ႇပျေႃႇၶႆႈၼိုင်ႈလွၼ်ႉၼေႃႈ ယႃႇဝႃႈၸႂ်မၼ်း မၼ်းၶိုၼ်းၼွင်ႉပဵၼ်ယေႃႈ ႁဵတ်းတီႈမႃး ႁဵတ်းတီႈမႃး ၶိတ်ႉၶႅၼ်ႇ ၶိတ်ႉၶႅၼ်ႇလႃႈ ဝၢင်းယၢင်ႇ ဝႃႈပဵၼ်ၼၼ်ၵၼ်။ သႂ်ႇလဵၵ်ႉၵေႃႈလႆႈ ၵေႃႈလႆႈ။ ဢၼ်ၼႃႇ ၵေႃႈႁဝ်းဝႃႈ ၵေႃႈႁဝ်း ၶႂ်ႈၵိုတ်းၵေႃႈၵိုတ်း ၶႂ်ႈၽၼ်းၼႃႇ ၵေႃႈၽၼ်းၼႃႇ ၵိုတ်းမႃး ပဵၼ်ဢႃႇ ယၢင်ႇ သၢင်ႇတွၼ်ႈ လဝ်ႈၵွင်ၼူၼ်းႁွမ် လဝ်ႈၵွင်ၼူၼ်းႁွမ် ၶွင်ၵူႈဝၼ်းပူၼ်ႉမႃး မိူဝ်ႈပႆႇႁူပ်ႉပႆႇယွတ်ႈ ၸႂ်မုင်ႈမွင်းၼႃႇ တူဝ်ဢွင်ႇၶိူဝ်း ပီႈပေႃႈၶေႃးပေႃႈယွမ်း။ ၸင်ႇဝႃႈၼႆၼေႃႈ ပီႈၼႆႉ ပီႈၼႆႉ ပီႈၵေႃႈတၢင်ႇတၢင်ႇ ပေႃးၵွၼ်ႇၶႂ်ႈဢဝ်ၼႆႉ ၼွင်ႉႁဝ်းလႃႈ ၼိုင်ႈဝႃႈ ဢွၼ်ႇဢႄႇၼွင်ႉပေႃးၼၼ်ႉ ဢၼ်လႆႈၸႂ်ပီႈတေဝႆႉဝၢင်း ၶေႃႈၸူမ်းၶေႃႈၵႂၢမ်း ဢဝ်ပၼ်ႁၵ်ႉၼၢင်း တေႃႇပၼ်ၶိူဝ်း ပၼ်ၼွင်ႉပၼ်ၼႃႈၶိူဝ်း လႆႈသူၺ်ႇၼႃႇ။ ၸူမ်းသိူဝ်းၼေႃႈ ၵေႃႈၵႂႃႇၼႂ်းထႅင်ႈၵႅပ်ႈၼၼ်ႉ။ ဢေႃႈၶႃႈ ၼၼ်ႉမႃး ဢၢႆႈၸၢႆးဢွၼ်ႇၶိူဝ်းၼႆႉ လၢတ်ႈၼမ်ၵေႃႈ ၼွင်ႉတေပႅတ်ႉၶွင်ၶႃႈ။ သင်ဝႃႈမီးမႄႈၼွင်ႉၵေႃႈ ႁဵတ်းဝႃႈၼွင်ႉလႆႈၶဝ်ႈပဵၼ် ၵူၼ်းလမ်ၵူၼ်းသၢင်ႈၼေႃႈ။ ၼႆႉၸႂ်လမ်မိူၼ်ၶဝ်ႈသႅင်လူင်းမႃး သမ်ႉမိူၼ်ၶႆႇပဵင်း မိူဝ်ႈတႆးလႆႈတႆးလႅင်း မိူဝ်ႈပဵၼ်ပေႃႈၵိၼ်ယူႇႁႃႉၼေႃႈ။ ယိင်းဢႃႇၼွင်ႉ ယိင်းဢႃႇၼွင်ႉ ၶႂ်ႈလၢတ်ႈၵေႃႈလၢတ်ႈ ၶႂ်ႈသႃႇၵေႃႈသႃႇၵႂႃႇၼေႃႈ။ ၼမ်ႉႁဝ်းတီႈမိူင်း ၼမ်ႉၼၼ်ႉတီႈပႆၵဵပ်းပုၼ်ႈ ၵဵပ်းၵႂၢတ်ႇဢဝ်ၵႂႃႇဢဝ် ၸိုင်ႁႂ်ႈမၼ်းႁႂ်ႈပေႃးမၼ်းသၢင်ႈဝၢင်း ၵေႃႈပီႈသၢင်ႈဝၢင်း။ ၸဝ်ႈမႃး မိူဝ်ႈလဵဝ် ပဵၼ်ဢၼ်ဝႃႈၼႃႇ ႁၢင်ႈလီၵေႃႈ ၸွႆႈယဵၼ်ၼွင်ႉ ၽိူမ်ႉပၼ်ယၢင်ႇလႂ်ၼႃႇၶႃႈ။ ႁၢင်ႈတႃႇၵေႃႈ ဢမ်ႇလႆႈထၢမ် ၵေႃႈၶွၼ်ႇလူင် ၸွႆႈယဵၼ်ၼွင်ႉဢိူဝ်ႈ။ ပေႃးႁၵ်ႉၽႂ်ၵေႃႈ ပဵၼ်ပီႈမၢၼ်ႈၼႃႇ မၢၼ်ႈသႅင် ၼွင်ႉတွင်းၵျႃႉ။ ယႃႇမႃးၸူဝ်ႈၶၢဝ်း တႃႇပၼ်ႁႂ်ႈၸႂ် ပဵၼ်ၸၢင်ႈဝႃႈ သဵင်ႈပိူၼ်ႈၼႃႇ။ ၽႂ်ၵေႃႈလႄႈ ၵေႃႈၼေႃႈ ၶႅၼ်းႁၢင်ႈလီႁၢင်ႈလဝ်ႈ ၽႂ်ပဵၼ်ၵေႃႉၵူၼ်းၼေႃႈ မီးၵူႈၵေႃႉၵူႈၵူၼ်းၼႃႇ ဢဝ်ၼႃႇ ပုင်ႇတလႃႇ ၼေႃႈ ဢမဵဝ်းတွၼ်ႈၵူၼ်းသင် ၸိုင်လေႃးၵ ၸမ်ၵူႈတီႈပႃး လူင်ၼႂ်းဢွၵ်ႇၵိူတ်ႇမႃး ၵေႃႈၽႂ်ဢမ်ႇ မွင်းၽၢၼ်လႄႈ တၢင်းလမ်ၼႆႉႁႃႉ။ သဝၢႆး ၸွႆႈၼၼ်ႉ ယိင်းၼၢင်းပီႈၼႃႈ ဝၢၼ်ႈၼွင်ႉပီႈႁၵ်ႉသီ ဢွင်ႇၶိုၼ်း ပီႈတီႈပီႈ ပီႈၸႂ်ၸွမ်းႁဝ်းၼေႃႈ ၶႂ်ႈလၢတ်ႈႁႂ်ႈမၼ်းလၢတ်ႈ ၶႂ်ႈလၢတ်ႈႁႂ်ႈမၼ်းလဝ်ႈ ၼွင်ႉဢိူၺ်း ပီႈတီႈဝၢၼ်ႈ ၵူၼ်းတၢင်းၼမ်ၵႂႃႇၼွင်ႉၼႃႈ ၵွၼ်ႇၶိုၼ်းၼႆႉ တၢင်းသူ ယၢမ်းၼၼ်ႉ ပီႈၸိုင်ႁဵၼ်းလူယိင်းလဝ်ႈ ၸိုင်သူမႃးယူႇၼႂ်းမၢၵ်ႇတႃ မီးတူၺ်းႁၵ်ႉၵေႃႈ မႂ်ႇသဵင်ႁိူၼ်း ယိင်းဢႃႇ ၵႂႃႇၼွင်ႉ ၽႂ်ၶႂ်ႈသိုဝ်ႉၵေႃႈသိုဝ်ႉ ၶႂ်ႈလီသိုဝ်ႉၵေႃႈလီ ယႃႇဢီႈၼွင်ႉဢိူၺ်း ၼွင်ႉႁဝ်းတႄႉ ၵေႃႈလႆႈႁူႉတၢင်း ၼိုင်ႈၵီႈၵိၼ် ပိူင်ယိင်းၵႃႈၸိူဝ်းပိူင်ဢႃႇယီႇ။ သူယဝ်ႉ တီႈၸႂ်ဢွင်ႇၶိူဝ်းၼႆႉ မၼ်းၵေႃႈ ဝၢင်းတီႈလႃႈသေၵမ်းၼႃႇ။ ၸႂ်လႄႈ ပီႈဢၢႆႈ ပီႈၼႃႈၼွင်ႉၼႃႈ ပီႈၵေႃႈ ဢဵၼ်ဢၢၼ်းၼွင်ႉၼႃႈ ယႃႇၵႃႈၼႃႈတႃ ယႃႇႁႂ်ႈပွႆႇလူတႃႇၼေႃႈ ဢွၼ်ႇၼေႃႈ ပေႃးၸႂ်ၵေႃႈ ပဵၼ်ပီႈၼႆႉၵေႃႈ ယိၼ်းၼႃႈထွမ်ႇ ၸႂ်ၶေႃႈၵႂၢမ်းၶိုၼ်း။ လဝ်ႈဝႃႈဢိူဝ်ႈ ဢၼ်ၼႆႉ လဝ်ႈဝႃႈဢိူဝ်ႈ ဢၼ်ၼၼ်ႉၼႆႉ ပေႃးၵွႆးၵေႃႈဝႃႈ ယင်းလႆႈၵေႃႈသူ ၸိုင်ႁႂ်ႈသွၼ်ပီႈၼွင်ႉ သွၼ်ၼွင်ႉတင်းပီႈတူၺ်း ႁႂ်ႈပဵၼ်ၵေႃႉၶၢၼ်း ဢလၢင်းသွၼ်ႉသဝ်းယူႇ ပျေႃႇပျေႃႇ ယိင်းဢႃႇၼေႃႈ ႁၢင်ႈလမ်ႁၢင်ႈသၢၵ်ႈ ၵႃႈၵေႃႈၸႂ်ႈ ပီႈတီႈၵေႃႈမိူဝ်ႈ ၵုတ်ႉၽူႈလႂ်ၵေႃႈမႃးႁွင်ႉ ႁဝ်းၵေႃႈလႆႈၵေႃႈမိူဝ်ႈၵႂၢင်ႈ မိူဝ်ႈဢႃႇႁွတ်ႈႁိူၼ်းႁေႃ ၼွင်ႉၼေႃႈ ၼွင်ႉၼေႃႈ။ ၸႂ်ဢႃႇပီႈ ဢမဵဝ်းၵူၼ်းယူႇထၢၼ်ႇၵႃႈၼႂ်းၵႃႈလူင် ၽႃႇၼႃႇ ၵူၼ်းယူႇၵႃႈၼႂ်းသိုင်ႇလေႃးၵႃႉလေႃးၵီႈ တီႈပၢမ် လွင်ႈၼႆႉလႄႈ ၽႂ်ၵေႃႈလႆႈၵိူတ်ႇမႃး ၵွၼ်ႇၶႂ်ႈပဵၼ်ၵူၼ်းၽၢၼ် ၽႂ်ၵေႃႈလႆႈမႃးထိုင်ၶၼ်ႁဵတ်းၵၢၼ်ယူႇ သူၼေႃႈ။ လဝ်ႈဝႃႈ တူၺ်းဝၼ်းၵွၼ်ႇ ၶႂ်ႈၵေႃႈၵဵၼ်တီႈယွၼ်းမႃးလႄႈ ၵေႃႈမွင်းႁႂ်ႈၵူၼ်းႁႂ်ႈပီႈလႄႈ ႁဝ်းဢႃႇၵေႃႈ ပဵၼ်တီႈၽၢၼ်ၵေႃႈ မွင်းၶႂ်ႈမႃးၶႂ်ႈမီး လဝ်ႈလဝ်ႈ ယႃႇပေသႄႉပေၼႄၼႃႇ ဢွၼ်ႇၼႃႇ ပေသႄႉပေဢၼ်ၼႆႉ။ ၼႆႉၼႆႉၼေႃႈ တေမႃးလႆႈၵႂႃႇၼႃႈၼႃႈ သမ်ႉပေႃးလႆႈၶဝ်ႈပဵၼ်သတ်ႉတႃႇ ၵေႃႈၵႂၢမ်းႁွမ်းပဵၼ်ၵျေႃႇၵျေႃႇ ၼႆႉသမ်ႉပေႃးလႆႈၶဝ်ႈပဵၼ်သတ်ႉတႃႇ ၵေႃႈၵႂၢမ်းႁွမ်းပဵၼ်ၵျေႃႇၵျေႃႇ ၶဝ်ႈၼေႃႈၼေႃႈၼေႃႈ ၵမ်းၼႆႉ ၸႂ်ၵေႃႈပဵၼ်ပီႈတီႈႁွင်ႉၸဝ်ႈ ယိင်းၼွင်ႉပဵၼ်လုၵ်ႈပဵၼ်ၼၢင်းယိင်း။ ဢေႃႈ ပီႈၼေႃႈ ယိင်းလႃႈ ဢေႃႈ ပီႈၼေႃႈ ပေႃးႁၵ်ႉၵၼ်ၼႃႇၵေႃႈ ၶႅၼ်းတေႃႈ ယိင်းဝူၼ်ႉတူၺ်း ၸွႆႈတၢမ် ၵႂၢင်ႈၵႂၢင်ႈ ၽႂ်ၶႂ်ႈၶျွပ်ႈၵႂႃႇၶျွပ်ႈလဝ်ႈ ၽႂ်ၶႂ်ႈၵျွင်ႇၵျွင်ႇလဝ်ႈၼေႃႈ ယႃႇထွမ်ႇၵႂၢမ်းပိူၼ်ႈၵူၼ်းၼႃႇလႄႈ လဝ်ႈၼေႃႈ ယႃႇထွမ်ႇၵႂၢမ်းပိူၼ်ႈၵူၼ်းၼႃႇလႄႈ သူယူႇလီမၼ်ႈတမ်းၸႂ်ၼႃႇ ၼွင်ႉၼႃႇ ၼွင်ႉၼႃႇ။ ၵမ်းၼႆႉ ဢွၵ်ႇဝႃႈယဝ်ႉ ယိင်းဢိူၺ်းပီႈၼွင်ႉ၊ ၵမ်းၼႆႉ ဢွၵ်ႇဝႃႈယဝ်ႉ ယိင်းဢိူၺ်းပီႈၼွင်ႉ ၼင်ႇသမ်ႉပေႃးတေလႆႈၶဝ်ႈပဵၼ်ၽူႈလီမီးပဵင်း ၶႃႈတႃႇႁႅင်းတွၼ်းၶိုၼ်း ၼင်ႇပီႈၽွမ်ႉၵၼ်ႁႃၶဝ်ႈႁႃငိုၼ်းလွႆးလွႆး ၼင်ႇပီႈၼွင်ႉသမ်ႉပေႃးတေလႆႈပွႆးတၢင်း မွၵ်ႇဢွင်ႇမွၵ်ႇၵႂၢမ်း ႁႂ်ႈပေႃးလႆႈမႃးယုၵ်ႉမႃးယွင်ႈ မိူၼ်ပီႈၼွင်ႉ တႆးၵွၼ်ႇၵုင်ႇဢႃႇသၢၼ် ၸမ်သဵဝ်ႈၶမ်းၽွင်ၼႆၼေႃႈ ႁၵ်ႉၼေႃႈ။ ယိင်းဢႃႇတၼေႃႈ ၵမ်းၼႆႉ ၶိုၼ်းလွင်ႈမွင် လွင်ႈမႆႈ လွင်ႈၶီ ဝႃႈမႃးၼႆႉ ဢၼ်ၼႃႇတွၼ်ႈႁူၼ်တူၺ်းတီႈၼွမ်း သင်မီးဢဝ်ပီႈသင်ဢႃႇမီး ၼႆႉၼေႃႈ ၵမ်းၼႆႉ ပီႈၼွင်ႉမႃး ပီႈၵေႃႈ ပီႈၼၼ်ႉ လၢတ်ႈတီႈမၼ်းၵၼ်ၼႃႇ ၵႅမ်တီႈၵေႃႈ လွင်ႈႁၵ်ႉၵၼ်ၼႆႉ လွင်ႈႁၵ်ႉၵၼ်ၼႆႉ ၼမ်သေ လိၼ်ဢႃႇ ပဵၼ်ၸၢင်ႈမႃး ၵူႈတီႈယူႇ ၶိုၼ်းၶၢမ်ႇတႂ်ႈၼေႃႈ ဢၼ်ၼေႃႈ တႃႇႁၵ်ႉၶဝ်လႆႈ ၽႂ်ၶႂ်ႈလႆႈၸိူင်ႉၵေႃႈလႆႈ ဢေႃႈ ပဵၼ်ဝႃႈ ဢမ်ႇထွမ်ႇ ၽႂ်ၶႂ်ႈသီသီ ယိင်းဢိူၺ်း ၵမ်းမႃးၼႆႉ ယိင်းဢိူၺ်း ၵမ်းမႃးၼႆႉ ႁဝ်းၸၢင်ႈၼွင်ႉဢီး ၸႂ်လၢင်းပဵၼ်သေယဝ်ႉ ၸိုင်ႁႂ်ႈပေႃးလႆႈပဵၼ်ၵေႃႉႁၵ်ႉၵေႃႉပႅင်း ႁၵ်ႉႁႅင်း ႁၵ်ႉႁႅင်း မၼ်းၵႂၢတ်ႇၼႃႈၵႅမ် ဢဝ်ၸမ်ၽူႈၽႅၼ်ဢွၼ်ႇ ယိင်းပိုၼ်းတၢင်း တေႁဵတ်းၵိၼ်တၵ်းၼႃႈၵႅမ် ၼိူင်းတႅၵ်ႈၼႆႉ မိူၼ်ၼႃႈပီႈၼႃႈ ပီႈၼႃႈၼႆႉ။ ၸဝ်ႈၼႆႉ ဢၼ်ပီႈၼႆႉ ပီႈၼႆႉ ပီႈပေႃးပီႈၼႃႈ တေႃႇၶိုၼ်းမၼ်းၵိၼ်ယႂ်ႇ ပႆမၼ်းၵိၼ်ယၢဝ်း ၶဝ်ႈၵၼ်ၵူၼ်းၼေႃႈ ၶၢမ်ႇၵႃႈၼႆႉ ႁိုင်ဝႃႈမၼ်းႁိုင်ၼေႃႈ ၼေႃႈ။ ယိင်းဢႃႇ သၢႆၵေႃႈ ၸဝ်ႈၶဝ်ဝၢင်း ပီႈတင်းၼွင်ႉ ၶဝ်ဝႃႈၵၼ်ၼႆႉ သင်ၸိူဝ်ႉပွႆး ၸဝ်ႈဝႆး ဢဝ်ၼႆႉ ၵေႃႈၸႂ်ႈ ၵေႃႈပဵၼ်ပီႈ တီႈၵွႆမိူဝ်း ၽွတ်ႈဢၼ်ၼၼ်ႉ ၽွတ်ႈတီႈၼွင်ႉဢေႃႈ မိူဝ်ႈလႂ်ဢေႃႈ ပေႃးလႆႈမီး တီႈမၢၵ်ႈတီႈတွင်း တေႃႇၵူၼ်းၶဝ်သွင်ဢႃႇပႃး။ ၼႆႉၼေႃႈ တီႈယူႇတီႈၼၼ်ႈၼေႃႈ ယွၼ်ႉပိူဝ်ႈၵၢၼ်ၶႃႈ မႃးၸၢင်ႈၽႂ်ဝၢင်းဝႃႈ ၶႃႈဝႃႈ ၶႂ်ႈယူႇဢွၼ် ယိင်းဢႃႇ ၵေႃႈႁၵ်ႉတီႈႁႂ်ႈၼေႃႈ ပေႃးမိူဝ်ႈႁႂ်ႈလိူၼ်ႁႂ်ႈလဵၼ်းဢေႃႈ ဢွၼ်သႅင်မွင်းမႃး။ ၶႃႈၶႅၵ်ႇဢႃႇယႃႇမႃးၼႆႉ ၶွင်ၽႂ်ၸၢႆးၵေႃႈ ပဵၼ်ပီႈမီးဢႃႇၼႃႇ ၵၢၼ်ပုၼ်ႈၽွၼ်းၼႃႇ တွၼ်ႈတႃႇဢလူဝ်ႇဝႃႈၵႂႃႇ ဢိၵ်ႇၼိုင်ႈၼေႃႈ ႁဝ်းဢႃႇၵေႃႈ ပဵၼ်ပီႈၼွင်ႉလူဝ်ႇ ၶႃႈသဵင်ႈၸဵတ်းၶမ်း ဢလူဝ်ႇဝႃႈၵႂႃႇ မၼ်းတွၼ်ႈပွတ်းဢႃႇ တၢင်းယၢၼ်ဝၼ်း တၢင်းၼႂ်းမိူင်း ပဵၼ်ၶၢဝ်းယၢဝ်း သဵင်ၼွင်ႉသဝ်းသၢင်ႈပၢင် ၵဵဝ်ႇၵဵဝ်ႇၼွင်ႉဢေႇယူႇ ပျေႃႇပျေႃႇ ယၢၼ်ၵူၼ်းတၢင်ႇၵူႈတၢင်း မႆႈႁူၵ်းၶႆႈပႃႈၼၢဝ် ၼၼ်ႉၼွင်ႉၼႃႈ ၼွင်ႉၼႃႈၼႆႉ။ ဢိၵ်ႇၵေႃႈ တေၸွမ်းပီႈၸၢႆးဢွင်ႇမိူင်းၼႃႇၼႃႇ။ ၶႃႈ ပီႈၼွင်ႉ ၽွမ်ႉၵႂၢမ်းၸွမ်းၵၼ် တင်းမိူင်းတင်းယၢမ်းၼႆႉ ထႅင်ႈဢႅပ်ႇၼႆႉ ႁဝ်းၵေႃႈ မီးၽူႈၵိၼ် တင်းမိူင်းတင်းယၢမ်းၼႆႉ ႁဝ်းၶႃႈ ၶႂ်ႈၸူမ်းၶႂ်ႈယၢမ်းၼႃႇၼႆႉ ၸွႆႈယဵၼ်ၵေႃႈ မုင်ႈမွင်းသူးတွင်း ၶႂ်ႈထူပ်းၶႂ်ႈႁၼ် ပီႈၸၢႆးဢွင်ႇၶိူဝ်းၼႆႉ ၸဵမ်မိူဝ်ႈလႂ်လႂ် ၶႂ်ႈဢဝ်ပီႈၸၢႆးဢွင်ႇၶိူဝ်းၼႃႇ။ ၸူမ်းသွင်ၸူမ်းမႃးၺႃးၵၼ်ၼေႃႈ ၵေႃႈလႆႈႁႃႉ ပႂ်ႉတၢင်းယၢမ်းၼႆႉၼေႃႈ။ ၶႃႈ ပႂ်ႉတၢင်းယၢမ်းၸွမ်းၵၼ်ၼႆႉ ဝၢႆးၼႆႉမႃး ၵေႃႈမီးဢုပ်ႇၵၼ်ၼေႃႈၼႆႉ ၶႃႈတေဢဝ်ၶႂ်ႈဝႃႈၼေႃႈ။ မႂ်ႇသုင်ၶႃႈ ပီႈၸၢႆးဢွင်ႇၶိူဝ်းၼႆႉ ပေႃးဝႃႈၼွင်ႉလႆႈမိူဝ်းၸွမ်းပီႈၸၢႆးဢွင်ႇၶိူဝ်းၼႆႉ ပီႈၸၢႆးဢွင်ႇၶိူဝ်း မိူဝ်းယူႇလီၵိၼ်ဝၢၼ်ၶႃႈၼႃႇ ပီႈၸၢႆးဢွင်ႇၶိူဝ်း။ မိူၼ်ၵၼ်ၼေႃႈ ၸင်ႇဝႃႈၼွင်ႉလႆႈၸွမ်းပီႈၼွင်ႉတၢင်းယၢမ်းၼႆႉ ႁဝ်းႁဵတ်းၵႂၢမ်းၼႆႉၵွၼ်ႇၼႃႇ ႁဝ်းႁဵတ်းၵႂၢမ်းတၢင်းတၢင်းယၢမ်းၵူၺ်း။ သဝၢတ်ႇတီႇၶႃႈ ၵေႃႈၶႃႈ သူႁႃပီႈၼွင်ႉမႃးၸိူဝ်းၼႆႉၼေႃႈ ပီႈၼွင်ႉၼွင်ႉပီႈၶဝ် ဢၼ်လႆႈပၼ်ႁႅင်းပၼ်ႁႅင်း ႁႃပီႈၼွင်ႉၼႆႉ ႁွင်ႉၵႂၢမ်းထွႆယေးသူးၵၼ်လႆႈၼႆႉ သင်ၸိူဝ်ႉဝႃႈ မီးဝႃႈ တီႈၽိတ်းတီႈပိူင်ႈ တီႈႁိူင်ႈတီႈၶိူင်ႈ တင်းဢၼ်လိူင်ႇသိူင်ႇၵႂႃႇ သေၸိူဝ်ႉသေလွင်ႈ သေသၼ်ႇသေၶိုင် လူတ်းဝၢင်းၶႂၢင်း ထွႆၵႂႃႇဝၢင်းၶႂၢင်း လႄႈ ပၼ်ႁႃပီႈၼွင်ႉသေၵမ်းၶႃႈ။ မီးၼင်ႇၼႆၵူၺ်းၶႃႈ။